ၼႃႇလီႇဢၢင်းႁႃႈထႅဝ်ၶႃႈၼေႃႈ။ ၼႃႇလီႇလုၵ်ႈၼႆႉၶႃႈၼႃႇ မၼ်းတေမီးဢၢင်းယူႇသၢမ်လုၵ်ႈၶႃႈၼေႃႈ။ လႄႈၶႃႈ တေသပ်းလႅင်းၼႄ ၼမ်ႉတွၼ်းၽွၼ်းလီ ၶွင်ဢၢင်းသွင်လုၵ်ႈၼႆႉၶႃႈ။ ဢၢင်းသွင်လုၵ်ႈၼႆႉၼႆႉ မၼ်းပဵၼ်ဢၼ်ႁႄႉဢၼ်ၵင်ႈ ၸွမ်းႁိူၼ်းၸွမ်းယေးၶႃႈ။ ႁိူၼ်းၽႂ်တီႈယူႇတၼ်းသဝ်း ၽႂ်တီႈမီးပၼ်ႁႃ မႃးထွမ်ႇတူၺ်း ၽွၼ်းလီၶွင်ဢၢင်းသွင်လုၵ်ႈၼႆႉၵွၼ်ႇၶႃႈၼေႃႈ။ ဢၼ်ပဵၼ်ဢၢင်းလုၵ်ႈၼႆႉၶႃႈ ဢၢင်းလုၵ်ႈၼႆႉၼႆႉ ၸိူင်ႉၼင်ႇတီႈယူႇႁဝ်းႁႅင်းၼႃႇ တီႈယူႇႁဝ်းၼၼ်ႉ ၸၢင်ႈပၼ်တၢင်းယၢပ်ႇၽိုတ်ႇၼေႃႈ ႁႄႉၵူၼ်းႁိူၼ်းၵူၼ်းယေးယူႇဢမ်ႇလီၵိၼ်ဝၢၼ်ၼႆ ၸိူင်ႉၼႆၶႃႈ။ ၵႆႉၸပ်းတၢင်းပဵၼ် ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ႁဵတ်းႁႂ်ႈၼႂ်းႁိူၼ်းယူႇဢမ်ႇသႃႇဢမ်ႇသိူဝ်းသေပွၵ်ႈၼၼ်ႉၼႆ ဢၢင်းလုၵ်ႈၼႆႉ ၶဝ်ပွၵ်ႇဝႃႈ မၼ်းၵႄႈလိတ်ႈပၼ် ၸွႆႈလပ်ႉပၼ်ၾႆး ၸွႆႈဝွတ်ႇပၼ်ၾႆး ၼႂ်းႁိူၼ်းၼႂ်းယေးၼႆၶႃႈ။ ယဝ်ႉၵေႃႈ မၼ်းယင်းၸွႆႈၵႄႈလိတ်ႈပၼ်ႁႃ ၼႂ်းလွင်ႈၽေးဢၼ်ႇတရႄႇ ၽေးဢမ်ႇလီဢမ်ႇငၢမ်း မဵဝ်းဢမ်ႇလီဢမ်ႇငၢမ်း ဢၼ်ပိူၼ်ႈႁဵတ်းသႂ်ႇလႄႈသင် ပိူၼ်ႈႁဵတ်းၶွင်ပွႆႇၶွင်သႂ်ႇႁဝ်းၸိူဝ်းၼႆႉၼႆၶႃႈ။ ဢၼ်ပဵၼ်ၽၢႆႇတၢင်းသၢႆႉၼႆႉသမ်ႉၼႆ ဢၼ်ၼႆႉၶဝ်ႁွင်ႉဝႃႈ ဢၢင်းၽဵတ်ႉလိၵ်ႈၼေႃႈ။ ဢၢင်းၽဵတ်ႉလိၵ်ႈၼႆႉၼႆ ပွင်ႇဝႃႈပဵၼ်ဢၢင်းဢၼ်လႄႈ ၶၢႆႉပၢႆႈမဵဝ်းဢၼ်ဢမ်ႇလီ မဵဝ်းဢၼ်ပိူၼ်ႈႁဵတ်းသႂ်ႇ ဢႃႇတၢတ်ႈဢႃႇမွင်း မဵဝ်းဢမ်ႇလီတၢင်းလူင်ၸိူဝ်းၼႆႉၶႃႈ။ ယဝ်ႉၵေႃႈ မၼ်းယင်းထႅမ်သၢင်ႈပၼ်ၸုၵ်ႈလၢပ်ႈ ၽၢႆႇၵၢၼ်ငိုၼ်းၵၢၼ်တွင်း မၼ်းယင်းထႅမ်သၢင်ႈပႃး ၼႂ်းလွင်ႈၼႃႈၵၢၼ်တၢင်းငၢၼ်း ဢၼ်လႄႈႁဝ်းႁဵတ်းယူႇၸိူဝ်းၼၼ်ႉၼႆၶႃႈ။ ဢၼ်ပဵၼ်ယၼ်းသွင်လုၵ်ႈၼႆႉၼေႃႈ ပေႃးဝႃႈမၼ်းႁူမ်ႈပွင်းၵၼ်ယဝ်ႉၼႆၸိုင် ဢၼ်ႁႄႉဢၼ်ၵင်ႈၵေႃႈလႆႈပႃး ဢၼ်သူးဢၼ်လၢပ်ႈၵေႃႈလႆႈပႃး ႁႄႉၵင်ႈမဵဝ်းဢမ်ႇလီတၢင်းလူင် ထႅမ်သူးထႅမ်လၢပ်ႈ မူၼ်ႉမႄးပၼ်တီႈယူႇတၼ်းသဝ်း ၵုမ်းထိင်းပၼ်ၼႂ်းဝၢင်းႁိူၼ်းဝၢင်းယေးၼႆၶႃႈ။ ဢၢင်းသွင်လုၵ်ႈၼႆႉ မိူၼ်ၼင်ႇၼႂ်းႁိူၼ်းၼႂ်းယေး ၵႆႉမီးပၼ်ႁႃ လွင်ႈသူပ်းၵႂၢမ်းသူပ်းၼမ် ၵႆႉမေႃးမႄးၵၼ်ဝႃႈၼႆၸိူဝ်းၼႆႉ ပေႃးဝႃႈႁဝ်းသုင်းသွင်ဝႆႉယူႇၼႂ်းႁိူၼ်းပေႃးၼႆၸိုင် ပၼ်တၢင်းၸႂ်ဢုၼ်ႇၵူၺ်းသေဢမ်ႇၵႃး ထႅမ်သၢင်ႈပႃးၽၢႆႇမႅတ်ႉတႃႇ ၵၢမ်ႇပႃႇရမီႇ ထႅမ်သၢင်ႈႁဵတ်းႁႂ်ႈမီးၸုၵ်ႈမီးလၢပ်ႈ ငိုၼ်းၶမ်း လႆမႃးထေမႃးၼႆၶႃႈ။ ယဝ်ႉၵေႃႈ ပေႃးဝႃႈမိူၼ်ၼင်ႇႁဝ်းၵၢမ်ႇၸရႃႇတူၵ်း ႁဵတ်းသင်ၵေႃႈဢမ်ႇပဵၼ်သင် ၵႃႉၶၢႆၵေႃႈဢမ်ႇပေႃးႁၼ်ၼမ်ႉမႅတ်ႈၼမ်ႉတွၼ်း သိုဝ်ႉမႃးငၢႆႈ ၶၢႆဢွၵ်ႇယၢပ်ႇၸိူဝ်းၼႆႉ ဢၢင်းတီႈဢၼ်လႄႈႁၼ်ယူႇၼႆႉ ၵူၼ်းထႆးၶဝ်ယုမ်ႇယမ်ဝႃႈ မၼ်းၵႄႈလိတ်ႈပၼ် ၼႂ်းလွင်ႈၵၢမ်ႇၸတႃႇ ၽၢႆႇၸုၵ်ႈၽၢႆႇလၢပ်ႈ တီႈယူႇတၼ်းသဝ်းၶွင်ၵူၼ်းႁဝ်းၼႆၶႃႈ။ လိူဝ်သေၼၼ်ႉၼႆ မၼ်းယင်းပဵၼ်ၼႃႇလီႇဢၢင်းႁႃႈထႅဝ် ၼႃႇလီႇမၼ်းမုၼ်ပၼ်ႇ ႁဵတ်းႁႂ်ႈၵၢၼ်ၸႂ်ႉၸၢတ်ႈပၢၼ်ၶွင်ႁဝ်းၼၼ်ႉ ယူႇငၢႆႈလူမ်ၸႂ် မီးငိုၼ်းတိုၼ်းလၢင်း မုၼ်ဝဵၼ်းလႆႈလီၼႆၶႃႈ။ တွၼ်ႈတႃႇၽွၼ်းလီၶွင်ဢၢင်းၼႃႇလီႇႁႃႈထႅဝ်ၼႆႉၶႃႈၼေႃႈ။